သုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉမႃးထိုင်တူဝ်ၼပ်ႉ 57 ဢမ်ႇၼၼ်ၵေႃႈ 75 ၶႃႈၼေႃႈ။ တူဝ်ၼပ်ႉ 57 75 ၼႆႉၵေႃႈမိူၼ်ၵၼ်ၶႃႈ။ 75 လႄႈ 57 တီႈပွင်ႇမၼ်းၵေႃႈမိူၼ်မိူၼ်ၵၼ်ၶႃႈ။ ၵူၼ်းၵေႃႉလႂ်လႆႈၸႂ်ႉတူဝ်ၼပ်ႉ 57 ဢမ်ႇၼၼ်ၵေႃႈ 75 ၼႆႉ လႆႈဝႆႉသတိ လွင်ႈၽၢႆႇလၢတ်ႈၵႂၢမ်းၼႆၶႃႈ။ ဝႆႉသတိလွင်ႈၽၢႆႇလၢတ်ႈၽၢႆႇၸႃ ယႃႇပေလႃႈလီႈလၢတ်ႈဝႆးၼႃႇၶႃႈၼေႃႈ။ ပေႃးႁဝ်းလၢတ်ႈဝႆး မၼ်းတေ ႁဝ်းဢမ်ႇလႆႈသတိ။ ပေႃးႁဝ်းလၢတ်ႈထိုင် ႁဝ်းတေလႆႈသတိ။ ႁဝ်းသတိလီလီ ၸင်ႇၵွႆႈလၢတ်ႈ မၼ်းတေဢမ်ႇၽိတ်း။ ပေႃးႁဝ်းၵိုင်ႉၵၢင်ႉလၢတ်ႈ ႁဝ်းလၢတ်ႈပူၼ်ႉၵႂႃႇယဝ်ႉၼႆ သူပ်းၼႆႉ ပေႃးပဵၼ်လူမ်း ၶဝ်ႈႁူၵူၼ်း ထွမ်ႇယၢပ်ႇ မၼ်းတေဢမ်ႇၵႂႃႇမႅၼ်ႈပိူၼ်ႈ မၢင်ၵေႃႉမၢင်လႂ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဵတ်းပၢႆးမၢၵ်ႈမီးသုင်သုင် ၵူၼ်းႁဵတ်းပၢႆးမၢၵ်ႈမီးယႂ်ႇယႂ်ႇလူင်လူင် ဢမ်ႇလူဝ်ႇၸႂ်ႉလႃးလႃးၼႃႇ တူဝ်ၼပ်ႉ 75 57 ၼႆႉၼႃႇ။ ပေႃးဝႃႈပၢႆးမၢၵ်ႈမီးသုင် ပၢႆးမၢၵ်ႈမီးယႂ်ႇတႄႉ ၼႃႈၵၢၼ်ယႂ်ႇၵၢၼ်လူင်ၸိူဝ်းၼႆႉ ဢမ်ႇလူဝ်ႇၸႂ်ႉ။ ၵွပ်ႈဝႃႈမၼ်းၵေႃႈမႅၼ်ႈၵၼ်တင်းၼႃႈၵၢၼ်လူင် လႄႈတင်းပၢႆးမၢၵ်ႈမီးယႂ်ႇလူင် မၼ်းပဵၼ်တူဝ်ၼပ်ႉ ၸၢင်ႈႁဵတ်းႁႂ်ႈ တႅၵ်ႇၸၢတ်ႈၵၼ်ၼႆၶႃႈၼေႃႈ တႅၵ်ႇၸၢတ်ႈၵၼ်။ တူဝ်ၼပ်ႉ 75 57 ၼႆႉ ၵူၼ်းၵေႃႉလႂ်ၸႂ်ႉၵေႃႈ ႁႂ်ႈလႆႈဝႆႉသတိ လွင်ႈလၢတ်ႈ လွင်ႈၸႃ လွင်ႈဢုပ်ႇ လွင်ႈလၢတ်ႈ လၢတ်ႈတေႃႇၵူၼ်းလူင် လၢတ်ႈတေႃႇၵူၼ်းပႃႈၼိူဝ် လၢတ်ႈတေႃႇၽူႈယႂ်ႇၵူၼ်းလူင်ၸိူဝ်းၼႆႉ ၸၢင်ႈလႆႈပႅၵ်ႇပိူင်ႈၵၼ် တႅၵ်ႇၸၢတ်ႈၵၼ်။ ၵွပ်ႈပိူဝ်ႈဝႃႈ ၵူၼ်းၸႂ်ႉတူဝ်ၼပ်ႉ 57 75 ၼႆႉ ၶဝ်ၵျိူၵ်ႈဢၼ်မၢၼ်ႇမႅၼ်ႈၸွမ်းတြႃး ၵျိူၵ်ႈဢၼ်ထုၵ်ႇဢၼ်မႅၼ်ႈၼႃႇ။ လွင်ႈထုၵ်ႇမႅၼ်ႈ လွင်ႈဢမၢၼ်ႇ လွင်ႈမၢၼ်ႇမႅၼ်ႈလႄႈ လွင်ႈဢၼ်ထုၵ်ႇမႅၼ်ႈၸွမ်းတြႃးၼႆႉၵေႃႈ မၼ်းမီးတီႈမၼ်းၶႃႈၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၶဝ်ႈႁွတ်ႈမိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉပၵ်းၼူၵ်ႇ ႁႃႉ။ ပေႃးႁဝ်း ၵႂၢမ်းထႆးၼႆႉ ပိူၼ်ႈဝႃႈ ၵႂႃႇမိူင်းၵူၼ်းၶႃၶေႉ ၵေႃႈတေလႆႈႁဵတ်းၵူၼ်းၶႃၶေႉၸွမ်းပိူၼ်ႈ၊ ၵႂႃႇမိူင်းၵူၼ်းသူပ်းဝိတ်း ၵေႃႈတေလႆႈႁဵတ်းသူပ်းဝိတ်းၸွမ်းပိူၼ်ႈ၊ ၵႂႃႇမိူင်းၵူၼ်းတႃၸၢႆႉ ၵေႃႈတေလႆႈၸၢႆႉတႃၸွမ်းပိူၼ်ႈ။ ပေႃးဝႃႈပဵၼ်ထုင်းၸၢမ်ႇမိူင်းလႂ်မိူင်းၼၼ်ႉ ၽိင်ႈငႄႈတၢင်းယၢမ်ႈပိူၼ်ႈမိူင်းလႂ်မိူင်းၼၼ်ႉ ႁဝ်းယႃႇပေၵႂႃႇၶတ်းပိူၼ်ႈ။ ပေႃးႁဝ်းၶတ်းပိူၼ်ႈ ႁဝ်းတေပဵၼ်ၵူၼ်းဢမ်ႇမႅၼ်ႈပိူၼ်ႈ။ ႁဝ်းလူဝ်ႇလႆႈၸွမ်းပိူၼ်ႈၼႃႇ။ ပိူၼ်ႈႁဵတ်းမႃးပီယၢဝ်းၶၢဝ်းႁိုင် ပိူၼ်ႈႁဵတ်းမႃးႁိုင်ၼၢၼ်းယဝ်ႉ ႁဝ်းသမ်ႉၵႂႃႇႁၼ် သမ်ႉပေဝႃႈမၼ်းဢမ်ႇမႅၼ်ႈၼႆၵေႃႈ ယိူၼ်ႉဝႆႉၵွၼ်ႇ ယႃႇပေလႃႈလီႈၶတ်းပိူၼ်ႈၼႃႇ။ ၵူၼ်းၸႂ်ႉတူဝ်ၼပ်ႉ 57 75 ၼႆႉ မၼ်းပွင်ႇဝႃႈ ၶဝ်ၵျိူၵ်ႈဢမၢၼ်ႇတြႃး ၶဝ်ၵျိူၵ်ႈလွင်ႈမၢၼ်ႇမႅၼ်ႈၸွမ်းတြႃး ဢမ်ႇၵူတ်ႉ ဢမ်ႇငေႃးၼႃႇ သိုဝ်ႈသိုဝ်ႈယူဝ်းယူဝ်း။ ပေႃးၵႂႃႇႁၼ်ပိူၼ်ႈႁဵတ်းဢမ်ႇမႅၼ်ႈၼႆၵေႃႈ ၵႂႃႇတၵ်ႉပိူၼ်ႈၵမ်းလဵဝ်ၼႆ မၢင်တီႈမၼ်းၸႂ်ႈတီႈမၼ်း ပိူၼ်ႈၵေႃႈတေၸႃႉၸႂ် ၽိတ်းၸႂ်။ မႅၼ်ႈၵေႃႈယဝ်ႉ ဢမ်ႇမႅၼ်ႈၵေႃႈယဝ်ႉ ပေႃးႁဝ်းလႆႈယိၼ်းၵေႃႈ ယိူၼ်ႉဝႆႉၵွၼ်ႇ ႁႂ်ႈလႆႈမီးသတိ ဝီႇရိယ။ ပေႃးႁဝ်းမီးသတိ ဝီႇရိယ ႁဝ်းတေဢမ်ႇၽိတ်းၼႃႇ။ သတိ ဝီႇရိယၼႃႇ သီႇလ သမႃႇထိ သတိ ပိၺ်ႇၺႃႇ ႁဝ်းတေလႆႈမီးၸပ်းတူဝ်ႁဝ်း။ ပေႃးႁဝ်းလူင်လိုမ်း ပေႃးႁဝ်းမဝ်မၢင် ႁဝ်းယူႇၸရိူဝ်ႈၸရႃႇ ပေႃးႁဝ်းဢမ်ႇမီးသတိ ဝီႇရိယ ပေႃးႁဝ်းဢမ်ႇမီးသီႇလ သမႃႇထိ ပိၺ်ႇၺႃႇ ၸပ်းတူဝ်ႁဝ်း ႁဝ်းတေၸၢင်ႈၽိတ်းပိူင်ႈ ၽိတ်းပိူင်ႈတင်းလွင်ႈလၢတ်ႈလွင်ႈၸႃႁဝ်း။ ၵူၼ်းႁဵတ်းၵၢၼ်ယႂ်ႇၵေႃႈယဝ်ႉ ၵၢၼ်သင်ၵေႃႈယဝ်ႉ မၼ်းတႄႇတီႈသူပ်းၵႂၢမ်းႁဝ်းၶႃႈၼႆႉ။ သူပ်းၵႂၢမ်းၼႆႉ မၼ်းပဵၼ်ၵၢၵ်ႇသေႃးဢွင်ႇမၢၼ် ၵူႈမဵဝ်းမဵဝ်း။ ၵၢၼ်လဵၵ်ႉတေႃႇထိုင်ၵၢၼ်ယႂ်ႇ ၵၢၼ်ယႂ်ႇတေႃႇထိုင်ၵၢၼ်လဵၵ်ႉ။ တၢင်းႁၵ်ႉသွင်ၵေႃႉ ၽူဝ်မေးၵၼ်ၵေႃႈလီ တၢင်းႁၵ်ႉမၢဝ်ႇသၢဝ်ၵေႃႈလီ တၢင်းၼႃႈၵၢၼ်ယႂ်ႇၵၢၼ်လူင်ၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ မၼ်းယူႇတီႈသူပ်းႁဝ်းၶႃႈ တႄႇၸႃႉလၢတ်ႈတေႃႇၵၼ်ဢွၼ်တၢင်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸႂ်ႉတူဝ်ၼပ်ႉ 57 75 ၼႆႉ လူဝ်ႇလႆႈဝႆႉသတိ ၼႂ်းၽၢႆႇလၢတ်ႈၸႃ ယႃႇပေၵိုင်ႉၵၢင်ႉလၢတ်ႈၵမ်းလဵဝ်။ ပေႃးဝႃႈမၼ်းတေမႅၼ်ႈၽၢႆႇၼိုင်ႈ ဢမ်ႇမႅၼ်ႈၽၢႆႇၼိုင်ႈ ႁဝ်းပဵၼ်ၵူၼ်းၸွမ်းဢမၢၼ်ႇတြႃးၵေႃႈၸႂ်ႈယူႇ ၵူၺ်းၵႃႈ ပေႃးႁဝ်းလႃႈလီႈလၢတ်ႈၵႂႃႇၵူႈတီႈၵူႈတၢင်း မၢင်တီႈၵေႃႈ မၼ်းတေထုၵ်ႇၸႂ်ၵႃ ဢမ်ႇထုၵ်ႇၸႂ်မႃ ဢမ်ႇလႆႈဝႃႈၼၼ်ၼႃႇ ထုၵ်ႇၸႂ်မီ ဢမ်ႇလီၸႂ်ၽိုင်ႈ ဢၼ်ဝႃႈၼၼ်ၼႃႇၼေႃႈ။ ၵူၼ်းၸႂ်ႉတူဝ်ၼပ်ႉ 57 75 ၼႆႉ ပဵၼ်ၵူၼ်းၸႂ်ႉ ၼႂ်းမၢႆၸၢၵ်ႈလၢတ်ႈၵေႃႈ လႆႈဝႃႈပဵၼ်ၵူၼ်းမီးလွင်ႈၽဵင်ႇပဵင်းၼႂ်းတူဝ်မၼ်း။ ပေႃးမၼ်းႁၼ်ပိူၼ်ႈႁဵတ်းဢမ်ႇၸႂ်ႈဢမ်ႇၸိုဝ်ႈၼႆၵေႃႈ မၼ်းၸၢင်ႈတၵ်ႉၵႂႃႇဝႃႈ သိုဝ်ႈတိုဝ်ႉၸၼ် ပၢၵ်ႇၸႃႉ ပၢၵ်ႇၸႃႉသဵင်ၸၢင်။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈဢဝ်ပိူၼ်ႈဝႃႈ ပိူၼ်ႈတင်းၼမ်ဝႃႈ ဢဝ်ပိူၼ်ႈတင်းၼမ်ဝႃႈ။ ပေႃးႁဝ်းဢဝ်ၵူၼ်းၵေႃႉလဵဝ်ၼႆ မၼ်းပေႉပိူၼ်ႈ။ ငႃးမဵတ်ႉၼိုင်ႈ ဢမ်ႇပဵၼ်ၼိူဝ်ႉ၊ ငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်းၼႆ ပိူၼ်ႈဝႃႈ။ ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈလႆႈ၊ မႆႉတူၼ်ႈလဵဝ် ဢမ်ႇပဵၼ်ထိူၼ်ႇပႃႇ၊ ၶႃးတူၼ်ႈလဵဝ် ၶႃးဝႂ်လဵဝ် ဢမ်ႇပဵၼ်တႅပ်းလႆႈ၊ မႆသဵၼ်ႈလဵဝ် ဢမ်ႇယဵပ်ႉၶူဝ်းပဵၼ်ၽိုၼ်လႆႈၼႃႇ။ ဢၼ်လဵဝ် ဢၼ်လဵဝ်ၼႆႉ မၼ်းပေႉတူဝ်ၵႂႃႇၼႃႇ။ သမ်ႉပေႉဝႃႈ မၢၼ်ႇၵေႃႈယဝ်ႉ ထုၵ်ႇၵေႃႈယဝ်ႉ ႁဝ်းတိုၼ်းလႆႈလူဝ်ႇလႆႈ တူၺ်းလီလီငၢမ်းငၢမ်း ၸဵၼ်ႇၸႃႇလီလီငၢမ်းငၢမ်း ၸႂ်ႉၺၢၼ်ႇ ၸႂ်ႉပိင်ႇၺႃႇ ၸႂ်ႉသတိ ဝီႇရိယ သီႇလ သမႃႇထိ သတိ ပိင်ႇၺႃႇ ယူႇၵပ်းၼိူဝ်ႉၵပ်းတူဝ် ယူႇၵပ်းပၢႆးဝူၼ်ႉႁဝ်း ယူႇၵပ်းဢွၵ်းဢေႃႁဝ်း တၢင်းႁဵတ်းႁဝ်း တၢင်းလၢတ်ႈႁဝ်း ယႃႇပေလိုမ်းလႃးလႃး။ ဢၼ်ၼႆႉပဵၼ်ၶေႃႈမၼ်ႈၸပ်းတူဝ်ႁဝ်းၶႃႈၼႃႇ။ သီႇလ သမႃႇထိ သတိ ပိင်ႇၺႃႇၼႃႇ မီးဝႆႉၸပ်းတူဝ်တႃႇသေႇ။ သီႇလၼႃႇ မေးပိူၼ်ႈၵေႃႈယႃႇပေၵူတ်ႉ မေးႁဝ်းၵေႃႈ ပိူၼ်ႈယႃႇပေၵူတ်ႉၼႃႇ ပဵၼ်သိၼ်သီႇလဢႃႉ။ သမႃႇထိၼႃႇ ႁဝ်းလူဝ်ႇပဵၼ်ၵူၼ်းၸႂ်ၼိမ် ၸႂ်ယဵၼ် ၸႂ်မၼ်ႈၵိုမ်းၼႃႇ သမႃႇထိ။ သီႇလ သမႃႇထိ ပိင်ႇၺႃႇ။ ၵူၼ်းႁဝ်းၶႃႈၼႆႉ ပေႃးမီးပိင်ႇၺႃႇ လၢတ်ႈၸိူင်ႉႁိုဝ်ၵႂႃႇၵေႃႈ မၼ်းၽိတ်း၊ ႁဵတ်းၸိူင်ႉႁိုဝ်ၵေႃႈ မၼ်းၽိတ်း။ ၵူၺ်းၵႃႈ မၼ်းလူဝ်ႇမီးတီႈမၼ်း လူဝ်ႇမီးၶၢဝ်းယၢမ်းမၼ်းၼႃႇ။ ၵႃႇလ တေႇသ ၼႆ ပိူၼ်ႈႁွင်ႉ။ ၵႃႇလ ဢၼ်ဝႃႈႁႂ်ႈမႅၼ်ႈတီႈမၼ်း၊ တေႇသ ဢၼ်ဝႃႈၼၼ်ႉ ၵႃႇလ ႁႂ်ႈမႅၼ်ႈၶၢဝ်းယၢမ်းမၼ်း၊ တေႇသ ဢၼ်ဝႃႈႁႂ်ႈမႅၼ်ႈတီႈမၼ်းၼႃႇ။ ပေႃးမႅၼ်ႈတီႈမၼ်း မႅၼ်ႈၶၢဝ်းယၢမ်းမၼ်းတႄႉ ပိင်ႇၺႃႇၼႆႉ ၸႂ်ႉလႆႈၵူႈတီႈၼႃႇ။ ၼႂ်းတူဝ်ၼပ်ႉ 5775 ၼႆႉ ပေႃးပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးယႂ်ႇလူင် ယႃႇပေၸႂ်ႉ၊ ပေႃးပဵၼ်ၵူၼ်းႁဵတ်းၵၢၼ်လူင်ၵေႃႈ ယႃႇပေၸႂ်ႉၼႃႇ။ သင်ဝႃႈပဵၼ်ၽူဝ်မေးၵၼ်ၸႂ်ႉၼႆၵေႃႈ ၸႂ်ႉတူၺ်း ၶၢဝ်းတၢင်း 3 လိူၼ် 6 လိူၼ်။ သင်ဝႃႈၽူဝ်ၵႂႃႇမီးမေးၼွႆႉ မေးၵႂႃႇမီးၽူဝ်ၼွႆႉ ပေႃးၼႆ ႁႂ်ႈပႅတ်ႈၵမ်းလဵဝ်ၶႃႈ။ ပႅတ်ႈယဝ်ႉၵေႃႈ သိုဝ်ႉမႂ်ႇၶႃႈၼေႃႈ။ ပေႃးဝႃႈတူဝ်ၼပ်ႉ 5775 ၼႆႉ ပေႃးလႆႈတႄႇၸတ်း မၼ်းမိူၼ်ၸိူင်ႉမၢၵ်ႇႁိၼ်ႁၵ်းၼၼ်ႉၼႃႇ မၼ်းၸတ်းၵႂႃႇ ၸတ်းၵႂႃႇ ၸတ်းၵႂႃႇ မၼ်းၵပ်းၵၼ်လႆႈၶိုၼ်းၼႃႇ။ တူဝ်ၼပ်ႉ 5775 ၼႆႉၼႃႇ ပေႃးဝႃႈတေလႆႈတေမီးႁွႆးဢဝ်ၼႆတႄႉ မၼ်းၵပ်းၶိုၼ်းၵၼ်လႆႈဢႃႉ။ လူဝ်ႇလႆႈပႅတ်ႈႁေၵေႃႈ ႁႃသိုဝ်ႉမႂ်ႇၵူၺ်းၼႃႇ။ ၽွၼ်းလီသမ်ႉမီးယူႇၵႃႈလႂ်ၼႆ ဢၼ်ပိူၼ်ႈၸႂ်ႉၼႆႉ ဢၼ်လီၵေႃႈမီးယူႇ ဢၼ်ႁၢႆႉၵေႃႈမီး ဢၼ်လီၵေႃႈမီး။ ၼႂ်းတူဝ်ၼပ်ႉ 57 ၼႆႉ မီးတင်းၽွၼ်းလီလႄႈၽွၼ်းႁၢႆႉ။ ၽွၼ်းႁၢႆႉမၼ်းၵေႃႈ မိူၼ်ၼင်ႇလၢတ်ႈမႃးယဝ်ႉၼႃႇ။ ၵမ်းၼႆႉတေလၢတ်ႈၼႄ ၽွၼ်းလီမၼ်းမီးၸိူင်ႉႁိုဝ်ၽွင်ႈ၊ ၽွၼ်းလီမၼ်းတေမီးၸိူင်ႉႁိုဝ်ၼႆ ၸိူင်ႉၼႆၶႃႈ။ ၽွၼ်းလီမၼ်း ၵူၼ်းၵေႃႉလႂ်ၶၢၼ်ႉလၢတ်ႈၵႂၢမ်းၼႃႇ၊ ၵူၼ်းၵေႃႉလႂ်ဢမ်ႇတၵ်ႉသဵင်၊ ပိူၼ်ႈထၢမ်သင်ၵေႃႈ ပေႃးပိူၼ်ႈထၢမ်ၵေႃႈလၢတ်ႈ၊ ပေႃးပိူၼ်ႈထၢမ်ၵေႃႈယူႇၼိမ်ၸုၼ်းၸုၼ်း၊ ဢမ်ႇတၵ်ႉသဵင် ဢမ်ႇလၢတ်ႈတေႃႇၽႂ် ဢမ်ႇဢုပ်ႇၽႂ်၊ ၵႂႃႇတၢင်းလႂ်ၵေႃႈ ဢမ်ႇသူပ်းဢမ်ႇသဵင်ၼႃႇ။ ၸိူင်ႉၼၼ်ၼႃႇ ပိူၼ်ႈသိုဝ်ႉတူဝ်ၼပ်ႉ 57 ဢမ်ႇၼၼ်ၵေႃႈ 75 သႂ်ႇပၼ်ၼႂ်းမၢႆၸၢၵ်ႈလၢတ်ႈၶဝ်။ ပေႃးပဵၼ်လုၵ်ႈလၢင်းႁဝ်းၼႃႇ လုၵ်ႈယိင်းလုၵ်ႈၸၢႆးႁဝ်း ၶၢၼ်ႉလၢတ်ႈၵႂၢမ်း တင်းဝၼ်းတင်းဝၼ်း ဢမ်ႇတၵ်ႉသဵင် ဢမ်ႇလၢတ်ႈၵႂၢမ်း ဢမ်ႇလၢတ်ႈတေႃႇၽႂ် ဢမ်ႇဢုပ်ႇၽႂ် ယူႇၼိမ်ၼိမ် ယူႇယဵၼ်ယဵၼ် ၵူၺ်းႁူႉယုမ်ႉႁေ ယူႇႁင်းၵူၺ်း ၼၼ်ႉၵေႃႈ ပိူၼ်ႈၸႂ်ႉ 5775 သႂ်ႇပၼ်။ ပေႃးသႂ်ႇပၼ် 5775 ပေႃးသိုဝ်ႉႁဵတ်းပၼ်မၢႆၽူင်းၶဝ်ၼႆႉ ၶဝ်ပဵၼ်ၵူၼ်းလၢတ်ႈၵႂၢမ်းၵႆႉ ဢုပ်ႇၵႆႉ လၢတ်ႈၵႂၢမ်းၵႆႉ။ ပေႃးပိူၼ်ႈလၢတ်ႈမႃးၼိုင်ႈၵမ်း ၶဝ်ဢုပ်ႇၵႂႃႇသွင်သၢမ်ၵမ်းၼႃႇ။ ပေႃးပိူၼ်ႈထၢမ်သင်ၵေႃႈ တွပ်ႇလႆႈၵမ်းလဵဝ်။ ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်း မေႃဢုပ်ႇမေႃလၢတ်ႈ လၢတ်ႈသင်ၵေႃႈ ၶဝ်ႈလွင်ႈၶဝ်ႈလၢႆးမႃးၵမ်းလဵဝ်ၼႃႇ။ လွင်ႈၽၢႆႇလၢတ်ႈၽၢႆႇၸႃၼႆႉ လႅတ်းမႃးၵမ်းလဵဝ်ၼႃႇ။ လွင်ႈၽၢႆႇဢုပ်ႇၽၢႆႇလၢတ်ႈၼႆႉ လွင်ႈၽၢႆႇဢုပ်ႇၽၢႆႇလၢတ်ႈၼႆႉ လႅတ်းမႃးၵမ်းလဵဝ်ၶႃႈ။ လၵ်းမႃးၵမ်းလဵဝ် လႅတ်းမႃးၵမ်းလဵဝ် ၸႂ်ပွင်ႇၸႂ်လႅင်းမႃးၵမ်းလဵဝ် ႁတ်းႁၢၼ်မႃးၵမ်းလဵဝ် ႁတ်းဢုပ်ႇႁတ်းလၢတ်ႈမႃးၵမ်းလဵဝ်ၼႃႇ။ ၼႂ်းၵႄႈၼႂ်းၵၢင်ပိူၼ်ႈၵေႃႈ ႁတ်းမႃးၵမ်းလဵဝ်ၼႃႇ။ သင်ဝႃႈၽႂ်လႂ်ဢမ်ႇႁတ်း ၼႂ်းၵႄႈၼႂ်းၵၢင်ပိူၼ်ႈၵေႃႈ ဢမ်ႇႁတ်းဢုပ်ႇ ဢမ်ႇႁတ်းလၢတ်ႈ ၵႂႃႇတၢင်းလႂ်ၵေႃႈ မီးၸႂ်ၵူဝ်ပိူၼ်ႈ ပေႃးၼႆၸိုင် ပေႃးပဵၼ်ၸိူင်ႉၼၼ်တႄႉ ႁႂ်ႈလူဝ်ႇၸႂ်ႉတူဝ်ၼပ်ႉ 5775 ပဵၼ်မၢႆၽူင်းၶႃႈ။ မၼ်းတေမီးတၢင်းႁတ်းႁၢၼ် တၢင်းလႅတ်းသႅဝ်း သတိပိင်ႇၺႃႇ ပေႃႇမႃးၼႂ်းဢွၵ်းဢေႃ တၢင်းၺၢၼ်ႇပိင်ႇၺႃႇ ပေႃႇမႃး သီႇလ သမႃႇထိ သတိပိင်ႇၺႃႇ ပေႃႇမႃးၼႃႇ။ မၼ်းၸွႆႈၵူၼ်းတီႈဢမ်ႇပႆႇႁတ်းတႄႉတႄႉၼၼ်ႉ ပေႃးၸႂ်ႉႁႂ်ႈႁတ်းမႃးၼႃႇ။ တႄႇဝႃႈ ပေႃးၵူၼ်းတီႈႁတ်းတဵမ်ထူၼ်ႈယဝ်ႉၼႆတႄႉ ဢမ်ႇလူဝ်ႇၸႂ်ႉဢႃႉ။ မၼ်းတေၵႂႃႇပဵၼ်ဢၼ်ၶႅင်ၵိူၼ်း ၶႅင်ပူၼ်ႉတီႈၼႃႇ။ ပေႃးတီႈဢၼ်ၵေႃႉပႆႇတဵမ်ထူၼ်ႈၼႆတႄႉ တၢင်းလၢတ်ႈပႆႇတဵမ်ထူၼ်ႈ တၢင်းႁတ်းႁၢၼ်ၵေႃႈ ပႆႇတဵမ်ထူၼ်ႈ တၢင်းႁတ်း တၢင်းလၢတ်ႈ တၢင်းဢုပ်ႇၼႆႉ ပႆႇၶႅမ်ႉတဵမ်ထူၼ်ႈ ပႆႇၶႅမ်ႉ ပႆႇတဵမ်ထူၼ်ႈ ပႆႇၼႆတႄႉ သမ်ႉလူဝ်ႇၸႂ်ႉ 57 ၼႆၶႃႈၼေႃႈ။ မၼ်းၸႂ်ႉဢဝ်ၼႆ ပေႃးလႆႈၽွၼ်းဢဝ်ၵေႃႈ ၶိုၼ်းလႅၵ်ႈၵႂႃႇပႅတ်ႈၶိုၼ်းၼႆ ၶိုၼ်းဢဝ်ၸႂ်ႉဢၼ်လီလီမႃးတႅၼ်းတႅၼ်းႁႂ်ႈၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတူဝ်ၼပ်ႉ 7557 ၼေႃႈ။ ဢၼ်တီႈပွင်ႇၵေႃႈဝႃႈၸိူင်ႉၼႆ။ ၵမ်းၼႆႉ တူဝ်ႁႃႈၼႆႉ တႆးၵေႃႉမၼ်း ဢၼ်လီလိူဝ်ပိူၼ်ႈၼႆႉ တႆးၵေႃႉတူဝ်ႁႃႈၼႆႉၶႃႈၼႃႇ။ ဢၼ်တီႈတၢမ်းၵႂႃႇတူဝ်ႁႃႈၼၼ်ႉ ဢဝ်သင်မႃးတၢမ်းႁႃႈၶႃႈလႃႇ ႁႂ်ႈလီ ပေႃးၼႆၸိုင် တူဝ်ၼပ်ႉဢၼ်ၶႅမ်ႉလႆႈပိူၼ်ႈၼႆႉ ပဵၼ် 15 ၶႃႈ။ 1551 ဢၼ်ၼႆႉၶႅမ်ႉလႆႈပိူၼ်ႈ 1551 ဢမ်ႇၼၼ်ၵေႃႈ 5115၊ 5995၊ 5665၊ 5445၊ 5445၊ 55၊ 56၊ 59 ၼႃႇ၊ 51 ဢလူဝ်း ၶႅမ်ႉၼႃႇ ၸိူဝ်းၼႆႉၼႃႇ။ ၵမ်းၼႆႉ ဢၼ်တၢမ်းတူဝ်ၸဵတ်းၼႆႉ တေဢဝ်သင်မႃးသႂ်ႇၼေႃႈ ႁႂ်ႈၶႅမ်ႉၼႃႇ။ တူဝ်ၸဵတ်းၼႆႉ ပဵၼ်တႆးၵေႃႉ ပဵၼ်ပႅတ်ႇၶႃႈ။ 78၊ 87 ၼႆႉ ၶႅမ်ႉလႆႈပိူၼ်ႈၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈသြႃႇမိူင်းလီ ၵဵင်းမႆႇ တူၺ်းႁႅင်းထၢတ်ႈတူဝ်ၼပ်ႉပၼ် ပေႃႈမႄႈပီႈၼွင်ႉၶဝ် ဢဝ်ၸႂ်ႉတိုဝ်းလႆႈၵူႈတီႈၶႃႈ။ မႂ်ႇသုင်ၶႃႈ။